မႂ်ႇသုင်ၶႃႈ တူၵ်းၼၵ်းမႂ်ႇသုင်ထိုင် ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မိူဝ်ႈၼႆႉ လိူၼ်သီႇလွင်ႈႁႃႈၶမ်ႈ တူၵ်းမႅၼ်ႈဝၼ်းဢင်းၵၢၼ်း ဝၼ်းထီႉ 18 ဝၼ်း လိူၼ်ထူၼ်ႈ 3 ပီ 2025 ႁူပ်ႉထူပ်းၵၼ်တီႈၼႂ်းၶၵ်ႉတွၼ်ႈၶၢဝ်ႇငၢဝ်း။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ၶၢဝ်ႇငၢဝ်းလၢႆလၢႆႁူဝ်သေ သိုပ်ႇတၢင်ႇပၼ်ၵႂႃႇယူႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈတင်းမိူင်းတႆးပွတ်းႁွင်ႇၶႃႈဢေႃႈ။ သိုၵ်း TNLA တဢၢင်း တေၶွတ်ႇၽွတ်ႈတပ်ႉၽၢႆႇႁူမ်ႇလူမ်ႈ ၼႂ်းပိုၼ်ႉတီႈၶဝ်ၵုမ်းၵမ်။ ပိုၼ်ႉတီႈသိုၵ်းတဢၢင်း TNLA ၵုမ်းၵမ် ၼႂ်းမိူင်းတႆးပွတ်းႁွင်ႇ ပႃးၸဵမ်မိူင်းၵုတ်ႈ ႁူမ်ႈသဵင်ႈ 12 ဝဵင်းၼၼ်ႉ ယူႇတီႈသိုၵ်းတဢၢင်း တေၶွတ်ႇၽွတ်ႈတပ်ႉၽၢႆႇႁူမ်ႇလူမ်ႈၼႆသေ မၢင်ဝဵင်းၼႆႉ တႄႇၵဵပ်းသဵၼ်ႈမၢႆမၼ်းယဝ်ႉၼႆ ၵူၼ်းပိုၼ်ႉတီႈၶဝ်လၢတ်ႈတီႈသိုဝ်ႇၶၢဝ်ႇ BBC ၽၢႆႇမၢၼ်ႈဝႆႉၼင်ႇၼႆၶႃႈဢေႃႈ။ ယူႇတီႈလႅင်ႈၶၢဝ်ႇ ဢၼ်ၸမ်ၸႂ်တင်းသိုၵ်းတဢၢင်း TNLA လၢတ်ႈဝႃႈ တီႈဝဵင်းၵွတ်ႇၶၢႆ လႄႈ ဝဵင်းၼမ်ႉၶမ်း သွင်ဝဵင်းၼၼ်ႉတႄႉ တႄႇၶွတ်ႇၽွတ်ႈယူႇယဝ်ႉၶႃႈ။ ဝဵင်းဢၼ်ၵိုတ်းလိူဝ်ၸိူဝ်းၼၼ်ႉတႄႉ တိုၵ်ႉၵဵပ်းသဵၼ်ႈမၢႆမၼ်းဝႆႉၵူၺ်းၶႃႈဢေႃႈ ဝႃႈၼင်ႇၼႆ။ ယွၼ်ႉသိုၵ်းတဢၢင်းၶဝ် ၵဵပ်းသဵၼ်ႈမၢႆၸရၢင်းၵူၼ်း ၼႂ်းပိုၼ်ႉတီႈဢၼ်သိုၵ်းတဢၢင်းၶဝ်ၵုမ်းၵမ်ၼင်ႇၼႆလႄႈ ၵူၼ်းပိုၼ်ႉတီႈဢွၼ်ၵၼ်မႆႈၸႂ်သေ ၵမ်ႈၽွင်ႈၵေႃႈ ၵူဝ်လႆႈႁၢပ်ႇထၢမ်းၵၢၼ်သိုၵ်းလႄႈ ဢွၼ်ၵၼ်ပၢႆႈယူႇသဝ်းထၢင်ႇတၢင်ႇတီႈ။ ၵူၼ်းပိုၼ်ႉတီႈဝဵင်းမိူင်းၵုတ်ႈၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ၸွမ်းၼႂ်းပွၵ်ႉၼႂ်းယွမ်ႇ ၵမ်ႈၽွင်ႈ ၼိူဝ်ဝဵင်းမိူင်းၵုတ်ႈၼႆႉၵေႃႈ ၶဝ်ၵဵပ်းသဵၼ်ႈမၢႆၵူၼ်းယူႇယဝ်ႉၶႃႈဢေႃႈ။ မၢင်ပွၵ်ႉတႄႉၵေႃႈ တိုၵ်ႉႁဵတ်းပၢင်ၵုမ်တင်းပူႇၵႄႇၽူႈၵွၼ်းပွၵ်ႉဝႆႉယူႇ။ လွင်ႈဢၼ်သိုၵ်းတဢၢင်းၶဝ် ၵဵပ်းသဵၼ်ႈမၢႆၸရၢင်းၵူၼ်း တီႈဝဵင်းၼမ်ႉၶမ်း လႄႈ ဝဵင်းၵျွၵ်ႉမႄးၼႆႉတႄႉ ၵဵပ်းဢဝ်ၸၢဝ်းတဢၢင်း ၶွတ်ႇၽွတ်ႈဝႆႉၵူၺ်းၼႆသေတႃႉၵေႃႈ တီႈဝဵင်းမိူင်းၵုတ်ႈၼႆႉတႄႉ ၵဵပ်းပႃးတၢင်ႇၸၢဝ်းၶိူဝ်း မိူၼ်ၼင်ႇ ၸၢဝ်းၶိူဝ်းလႃးႁူႇ ၸၢဝ်းၶိူဝ်းတႆး ပႃးၸဵမ်ၵူႈၸၢဝ်းၶိူဝ်း ဢၼ်ယူႇဝႆႉတီႈၼႂ်းဝဵင်းၼၼ်ႉ သိုပ်ႇလၢတ်ႈၼင်ႇၼႆၶႃႈဢေႃႈ။ ယူႇတီႈၽူႈၶၢၼ်ပၢၵ်ႇတပ်ႉသိုၵ်းတဢၢင်း လူၺ်ႈယေႇဢူး တွပ်ႇလၢတ်ႈဝႆႉတီႈႁွင်ႈၵၢၼ် MFP တႄႉၵေႃႈ ၼႂ်းၼႃႈတီႈသိုၵ်းတဢၢင်း 12 ဝဵင်းၼႆႉ ၶတ်းၸႂ်ဢၼ်တေၵဵပ်းဢဝ်ၵူၼ်းပိုၼ်ႉတီႈၵူႈၸၢဝ်းၶိူဝ်းသေ တေၶွတ်ႇၽွတ်ႈတပ်ႉၽၢႆႇႁူမ်ႇလူမ်ႈ တီႈဝဵင်းၼမ်ႉၶမ်းတႄႉ ၶွတ်ႇၽွတ်ႈဝႆႉၶႅမ်ႉလႅပ်ႈယဝ်ႉ ဝႃႈၼင်ႇၼႆၶႃႈဢေႃႈ။ လိူဝ်ၼၼ်ႉ လွင်ႈၸိူဝ်းၼႆႉ ႁဵတ်းသၢင်ႈတႃႇလွင်ႈႁူမ်ႇလူမ်ႈၵူၼ်းပိုၼ်ႉတီႈ လႄႈ လွင်ႈလွတ်ႈၽေးၵူၼ်းပိုၼ်ႉတီႈပႃး ၶႂ်ႈႁႂ်ႈၵူၼ်းပိုၼ်ႉတီႈၵူႈၵေႃႉ ၶဝ်ႈႁူမ်ႈပႃးၸွမ်းၼႆ လူၺ်ႈယေႇဢူး သိုပ်ႇလၢတ်ႈဝႆႉၼင်ႇၼႆ။ ဢၼ်ၵဵပ်းတပ်ႉၽၢႆႇႁူမ်ႇလူမ်ႈၼႆႉတႄႉၵေႃႈ ပဵၼ်တႃႇပႂ်ႉၶူဝ်ဢၼ်မီးၼႂ်းဝဵင်း ယဝ်ႉၵေႃႈ တီႈၵဵတ်ႉလၢၼ်ႇ TNLA လႄႈ တီႈလုမ်းၸွမ်းႁွင်ႈၵၢၼ်ဢၼ်ၵဵဝ်ႇၶွင်ႈၸိူဝ်းၼႆႉသေ တေလႆႈၵႂႃႇပႂ်ႉပၼ်ၶၢဝ်းယၢမ်းၸူဝ်ႈၵႅပ်ႉၸူဝ်ႈၵမ်း ၼင်ႇၶဝ်မၵ်းတတ်းဝႆႉၼၼ်ႉၵူၺ်းၼႆၶႃႈဢေႃႈ။ သိုပ်ႇလၢတ်ႈဝႃႈ ဢၼ်ၶွတ်ႇၽွတ်ႈတပ်ႉၽၢႆႇႁူမ်ႇလူမ်ႈၼႆႉ ပဵၼ်တႃႇလွင်ႈႁူမ်ႇလူမ်ႈဝဵင်းၵူၺ်းသေ ဢဝ်သူင်ႇၶိုၼ်ႈၼႃႈသိုၵ်းတႄႉၵေႃႈ ဢမ်ႇပႆႇယၢမ်ႈမီး။ လိူဝ်ၼၼ်ႉ တေလႆႈႁၢပ်ႇၵၢၼ်ၵူႈၸူဝ်ႈၶၢဝ်းၵေႃႈ ဢမ်ႇၸႂ်ႈ 1 လိူၼ် ပၼ်ႇပုတ်ႈၵၼ်သေ ႁဵတ်းၼၼ်ၵႂႃႇၵူၺ်း ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈဢၼ်သိုၵ်းတဢၢင်း ၶွတ်ႇၽွတ်ႈတပ်ႉၽၢႆႇႁူမ်ႇလူမ်ႈယူႇၼႆႉသေ ယူႇတီႈသိုဝ်ႇၶၢဝ်ႇ BBC တိုၵ်ႉၵပ်းသိုပ်ႇတွင်ႈထၢမ် လၢႆးႁူဝ်ယွႆႈယႅမ်ႉမၼ်းတီႈ လူၺ်ႈယေႇဢူး ၽူႈၶၢၼ်ပၢၵ်ႇတပ်ႉသိုၵ်းတဢၢင်းဝႆႉယူႇၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ သိုၵ်း TNLA သိုၵ်းတဢၢင်း တေၶွတ်ႇၽွတ်ႈတပ်ႉၽၢႆႇႁူမ်ႇလူမ်ႈ ၼႂ်းပိုၼ်ႉတီႈၶဝ်ၵုမ်းၵမ်ၼၼ်ႉၶႃႈဢေႃႈ။ သိုပ်ႇတူၺ်းထႅင်ႈ သိုၵ်းမၢၼ်ႈတင်းသိုၵ်းတဢၢင်း တိုၵ်ႉၶဵင်ႈၶႅင်ၵၼ်ဝႆႉ ၼႂ်းၸႄႈဝဵင်းၼွင်ၶဵဝ်။ ဢၼ်ၼႆႉပဵၼ်ငဝ်းလၢႆးပၢင်တိုၵ်း ၼႂ်းၵႄႈၵၢင်သိုၵ်းမၢၼ်ႈ လႄႈတင်းသိုၵ်းတဢၢင်း တၢင်းမိူင်းတႆးပွတ်းႁွင်ႇၼၼ်ႉၶႃႈဢေႃႈ။ ႁၢင်ပီ 2023 ပူၼ်ႉမႃးၼႆႉ သိုၵ်းၵူဝ်းၵၢင်ႉ ယဝ်ႉၵေႃႈ သိုၵ်းတဢၢင်း လႄႈတင်းသိုၵ်းရၶႅင်ႇ လိူဝ်ၼၼ်ႉ ၸုမ်းၵႅတ်ႇၶႄၵူၼ်းမိူင်း PDF တႄႇၽႅၼ်ယၼ်သိုၵ်း 1027 ၼႂ်းမိူင်းတႆးပွတ်းႁွင်ႇလႄႈ ႁဵတ်းႁႂ်ႈပၢင်တိုၵ်းလၢမ်းၽႄႈၸွတ်ႇတူဝ်ႈမိူင်းႁူမ်ႈတုမ်သေ သိုၵ်းမၢၼ်ႈလႆႈသုမ်းဝဵင်းတပ်ႉပၢင်သဝ်းထႅင်ႈလၢႆလၢႆတီႈ။ တႄႇပီ 2024 မႃး လႆႈႁၼ်သိုၵ်းမၢၼ်ႈႁႅၼ်းသိုၵ်းလေႃႇတိုၵ်း သိုၵ်းၸၢဝ်းၶိူဝ်းမႃးၶိုၼ်းလၢႆလၢႆတီႈ ႁၢၼ်ႉတေႃႇထိုင်ယၢမ်းလဵဝ်သေ သိုၵ်းမၢၼ်ႈယင်းတိုၵ်ႉၶတ်းၸႂ်ႁႅၼ်းသိုၵ်းလေႃႇတိုၵ်းၶိုၼ်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA တီႈၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇယူႇၶိူဝ်းယႂ်းၼႆၶႃႈဢေႃႈ။ တင်ႈတႄႇႁၢင်လိူၼ်ၸူႇလၢႆႇ ပီ 2024 မႃး သိုၵ်းမၢၼ်ႈတင်းသိုၵ်းတဢၢင်း ပဵၼ်ပၢင်တိုၵ်းၵၼ်သေ ၽၢႆႇသိုၵ်းတဢၢင်း ယိုတ်းၵုမ်းလႆႈတပ်ႉၵွင်ႈလူင် ဢမျွၵ်ႉတၢတ်ႈ သွင်တီႈ တီႈတွင်ႇၶမ်း။ ဝၢႆးလင်မႃး ၽၢႆႇသိုၵ်းမၢၼ်ႈ ႁႅၼ်းသိုၵ်းလေႃႇတိုၵ်းၶိုၼ်း ႁိုင်ၶၢဝ်းတၢင်း 8 လိူၼ် တီႈၼႂ်းလိူၼ်ထူၼ်ႈ 3 ပီ 2025 ၼႆႉ သိုၵ်းမၢၼ်ႈၸင်ႇယိုတ်းလႆႈၶိုၼ်း တပ်ႉၵွင်ႈလူင် တီႈတွင်ႇၶမ်းၼၼ်ႉၶိုၼ်း။ တီႈၼႂ်းပၢင်တိုၵ်းၼႆႉ သိုၵ်းမၢၼ်ႈၸႂ်ႉတိုဝ်းတရူၼ်း လႄႈ ၶိူင်ႈမိၼ်တိုၵ်း လေႃႇတိုၵ်းသႂ်ႇႁၢဝ်ႈႁႅင်းလႄႈ ႁဵတ်းႁႂ်ႈသိုၵ်းတဢၢင်းတင်းသိုၵ်းထၼု ထွႆၶိုၼ်းၵမ်ႈၽွင်ႈ။ ဝၢႆးလင်သိုၵ်းမၢၼ်ႈယိုတ်းၵုမ်းလႆႈတပ်ႉၵွင်ႈလူင်တွင်ႇၶမ်းယဝ်ႉၼႆႉ ၽၢႆႇသိုၵ်းမၢၼ်ႈၶွၵ်ႈၼႃႈတီႈလႆႈထိုင် သူၺ်ႇမူႉတလေႃး ၸဵင်ႇႁွင်ႇဝၼ်းဢွၵ်ႇ ဝဵင်းၼွင်ၶဵဝ် ယၢမ်းလဵဝ်ၶဵင်ႈၶႅင်ၵၼ်ဝႆႉတင်းသိုၵ်းတဢၢင်းဝႆႉယူႇၼႆၶႃႈ။ လႆႈႁူႉထႅင်ႈဝႃႈ တပ်ႉပၢင်သဝ်းဢၼ်လမ်ႇလွင်ႈတႃႇသိုၵ်းတဢၢင်းၼႆႉ ပဵၼ်ၽၢႆႇႁွင်ႇသူၺ်ႇမူႉတလေႃး တၢင်းၵၢၼ်ႇၵီးၼၼ်ႉ။ ၽၢႆႇသိုၵ်းတဢၢင်း ဢဝ်ႁူမ်ႇလူမ်ႈ ၵုမ်းၵမ်ဝႆႉ ဝဵင်းၼွင်ၶဵဝ်။ ၽၢႆႇသိုၵ်းမၢၼ်ႈသမ်ႉ တင်ႈတပ်ႉပၢင်သဝ်းဝႆႉ တီႈဝၢၼ်ႈၽူၺ်း ပၢၼ်ႉပူၺ်း ဢၼ်လုၵ်ႉတၢင်းပၢင်ဢူး ၶိုၼ်ႈၵႂႃႇတၢင်းၼွင်ၶဵဝ်ၼၼ်ႉ ဢဝ်သၢႆသိုၵ်း ၶိုၼ်ႈၼႃႈၵႂႃႇဝႆႉ ထိုင်တီႈဝၢၼ်ႈၵမ်ႉၵေႃႇသေလႄႈ ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ တင်းသိုၵ်းတဢၢင်းယူႇ ၼႆၶႃႈ။ လိူဝ်ၼၼ်ႉ ၽၢႆႇသိုၵ်းတဢၢင်းသမ်ႉ တင်ႈတပ်ႉပၢင်သဝ်းဝႆႉ တီႈဝၢၼ်ႈဢုမ်ႇမႆႉတီး ပဵၼ်ငဝ်ႈငႃႇသေ ၶဵင်ႈၶႅင်ၵၼ်ဝႆႉ တင်းတပ်ႉပၢင်သဝ်းသိုၵ်းမၢၼ်ႈ ဢၼ်တင်ႈဝႆႉ တီႈဝၢၼ်ႈၵမ်ႉၵေႃႇ ၵၢၼ်ႉၵေႃးၼၼ်ႉယူႇ။ ၵဵဝ်ႇလူၺ်ႈလွင်ႈၼႆႉသေ ၽူႈထတ်းသၢင်ၵၢၼ်သိုၵ်းၵၢၼ်မိူင်း ၵေႃႉၼိုင်ႈလၢတ်ႈဝႃႈ ပေႃးတူၺ်းငဝ်းလၢႆးမိူဝ်ႈလဵဝ်ၼႆႉၸိုင် ယိူင်းဢၢၼ်းသိုၵ်းမၢၼ်ႈၼႆႉ ႁႅၼ်းသိုၵ်းႁေ တေလေႃႇတိုၵ်း တင်းဝၢၼ်ႈၽူၺ်း ပၢၼ်ႉပူၺ်း လႄႈ တွင်ႇၶမ်းၶိုၼ်း။ လုၵ်ႉတီႈၼၼ်ႈသေ တေၶႂ်ႈတိုၵ်း ႁႂ်ႈပေႃးၵုမ်းလႆႈၶိုၼ်း ဝဵင်းၼွင်ၶဵဝ် ဝႃႈၼင်ႇၼႆ။ ၼင်ႇႁိုဝ်တေၶဝ်ႈယိုတ်းၵုမ်းၵမ်လႆႈၶိုၼ်း ဝဵင်းၼွင်ၶဵဝ် တင်းသဵင်ႈၼႆႉ ၽၢႆႇသိုၵ်းမၢၼ်ႈ တေလႆႈႁႅၼ်းသိုၵ်း လေႃႇတိုၵ်းၶိုၼ်း တပ်ႉပၢင်သဝ်းသိုၵ်းတဢၢင်း လၢႆလၢႆတီႈၶိုၼ်းယူႇ ၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈဝႃႈ သိုၵ်းမၢၼ်ႈ တင်းသိုၵ်းတဢၢင်း တိုၵ်ႉၶဵင်ႈၶႅင်ၵၼ်ဝႆႉ ၼႂ်းၸႄႈဝဵင်းၼွင်ၶဵဝ် ၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉတႄႉၵေႃႈ လႆႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈ ၼႆၶႃႈ။ လိူဝ်ၼၼ်ႉ ယင်းတေမီးၶၢဝ်ႇ ဢၼ်လီသူၼ်ၸႂ်ထႅင်ႈယူႇၶႃႈဢေႃႈ။ တီႈဝဵင်းမူႇၸေႊ 105 လၵ်း လုၵ်ႈၸုမ်း PDF ထဵင်မေႃးၵႂၢမ်းၼမ်ၵၼ်သေ ဢဝ်မိတ်ႈတႅင်းၵၼ် မၢတ်ႇၸဵပ်းၼိုင်ႈၵေႃႉ။ တီႈ 105 လၵ်း ဝဵင်းမူႇၸေႊ မိူင်းတႆးပွတ်းႁွင်ႇ ဢၼ်သိုၵ်းဢူၺ်းလီပွတ်းႁွင်ႇၶဝ် သၢမ်ၸုမ်း ႁူမ်ႈၵၼ်ထိင်းဝႆႉယူႇၼၼ်ႉ လုၵ်ႈသိုၵ်းတပ်ႉၵႅတ်ႇၶႄၵူၼ်းမိူင်း PDF ထဵင်မေႃးၵၼ် ၵႂၢမ်းၼမ်ၵၼ်သေ ဢဝ်မိတ်ႈတႅင်းၵၼ် မၢတ်ႇၸဵပ်းၼိုင်ႈၵေႃႉၼႆ ၽူႈၵေႃႉႁူႉႁၼ်ၸွမ်းလွင်ႈၼႆႉ လၢတ်ႈတီႈၶၢဝ်ႇ သူၺ်ႇၽီႇမေႇ ၽၢႆႇမၢၼ်ႈဝႆႉ ၼင်ႇၼႆၶႃႈဢေႃႈ။ ပူၼ်ႉမႃးၼႂ်းဝၼ်းထီႉ 15 ဝၼ်း လိူၼ်ထူၼ်ႈ 3 ပီ 2025 ယၢမ်းၵၢင်ၼႂ် 8 မူင်း တီႈၼႂ်းၼႃႈလိၼ်ၵႃႉၶၢႆ 105 လၵ်း ဝဵင်းမူႇၸေႊၼၼ်ႉ လုၵ်ႈၸုမ်းၵႅတ်ႇၶႄၵူၼ်းမိူင်း ပၵဖ ပႃႈတႂ်ႈလူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG သွင်ၵေႃႉလႄႈ လုၵ်ႈၸုမ်းတပ်ႉၵႅတ်ႇၶႄၵူၼ်းမိူင်း PDF ပႃႈတႂ်ႈသိုၵ်းတဢၢင်း TNLA ၵေႃႉၼိုင်ႈ ဢုပ်ႇလွင်ႈၵၢၼ်ငၢၼ်းသေ လႆႈထဵင်မေႃးၵႂၢမ်းၼမ်ၵၼ်ယဝ်ႉၵေႃႈ ၸႂ်ႉပႃးမိတ်ႈၶႃႈၵၼ်ၶိုၼ်း ၼႆၶႃႈ။ မိူဝ်ႈတႄႇမၼ်းတႄႉ ၶဝ်ဢုပ်ႇၵုမ်ၵၼ်ၶိူဝ်းၵၢၼ် ၼႆၶႃႈဢေႃႈ။ ဢဝ်ထဵင်ၵၼ်ၽိတ်းၵၼ်သေ လုၵ်ႈၸုမ်း ပၵဖ သွင်ၵေႃႉၼၼ်ႉ ဢဝ်မိတ်ႈတႅင်းသႂ်ႇတီႈၶေႃးလႄႈ တီႈလင်လုၵ်ႈၸုမ်း PDF ၵေႃႉၼိုင်ႈ ဢၼ်ယူႇပႃႈတႂ်ႈသိုၵ်းတဢၢင်းၼၼ်ႉၶႃႈဢေႃႈ။ ၵမ်းၼၼ်ႉ ၶဝ်သွင်ၵေႃႉၼၼ်ႉ ၶိုၼ်းငႅၼ်းမၢင်ၶေႃးမေးၼၢင်းၵေႃႉမၢတ်ႇၸဵပ်းၼၼ်ႉႁေလႄႈ ၽွင်းၵူၼ်းတင်းၼမ် ဢွၼ်ၵၼ်ႁႄႉႁၢမ်ႈယူႇၼၼ်ႉ ၶဝ်သွင်ၵေႃႉ ဢိုတ်းၽၵ်းတူပႅတ်ႈႁေ ပၢႆႈၵႂႃႇၶႃႈဢေႃႈ ဝႃႈၼင်ႇၼႆ။ ၵေႃႉဢၼ်ထုၵ်ႇမိတ်ႈတႅင်းၼၼ်ႉ ဢႃႇယုမီး 22 ပီ ပဵၼ်လုၵ်ႈၸုမ်းတပ်ႉၵႅတ်ႇၶႄၵူၼ်းမိူင်း ဢၼ်ယူႇပႃႈတႂ်ႈသိုၵ်းတဢၢင်းၵုမ်းၵမ်။ ၼွၵ်ႈလိူဝ်ၼၼ်ႉ ထုၵ်ႇမိတ်ႈတႅင်းယဝ်ႉ ယင်းထုၵ်ႇပေႃႉႁႅမ်ထႅင်ႈၵွၼ်ႇ။ လိူဝ်ၼၼ်ႉ ၶဝ်သွင်ၵေႃႉၼၼ်ႉ ဢဝ်ၵႂႃႇၶူဝ်းၶွင်ၵေႃႉထုၵ်ႇတႅင်းၼၼ်ႉ မိူၼ်ၼင်ႇ ၵွင်ႈၼိုင်ႈလဝ်း လူတ်ႉၶိူင်ႈၼိုင်ႈလမ်း ၽူၼ်းသွင်လုၵ်ႈ ယဝ်ႉၵေႃႈ ၶူဝ်းသိုၵ်းလႄႈ တူဝ်ငိုၼ်းၵမ်ႈၽွင်ႈထႅင်ႈလူးၵွၼ်ႇ။ ယၢမ်းလဵဝ် ၵေႃႉဢၼ်ထုၵ်ႇမိတ်ႈတႅင်းၼၼ်ႉတႄႉ ယူတ်းယႃတူဝ်ဝႆႉယူႇသေ လုၵ်ႈသိုၵ်းသွင်ၵေႃႉဢၼ်ပၢႆႈၼၼ်ႉၵေႃႈ ယူႇတီႈၸုမ်းၵဵဝ်ႇၶွင်ႈတပ်ႉသိုၵ်းတဢၢင်းၶဝ် တိုၵ်ႉၸွပ်ႇသွၵ်ႈႁႃဝႆႉတူဝ်ၶဝ် တေႃႇထိုင်ယၢမ်းလဵဝ် ၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ တီႈဝဵင်းမူႇၸေႊ မိူင်းတႆးပွတ်းႁွင်ႇၼႆႉၵူၺ်းၼင်ႇၵဝ်ႇ ထူပ်းႁၼ်တူဝ်တၢႆတူႇၼဝ်ႈ ၽူႈၸၢႆးၵေႃႉၼိုင်ႈ တီႈၼႂ်းႁွင်ႈၼမ်ႉပေႃၼၼ်ႉ ၼႆၶႃႈ။ တီႈၼႂ်းဝၼ်းထီႉ 16 ဝၼ်း လိူၼ်ထူၼ်ႈ 3 ပီ 2025 ၼႆႉ ထူပ်းႁၼ်တူဝ်တၢႆတူႇၼဝ်ႈ ၽူႈၸၢႆးဢႃႇယုမွၵ်ႈ 40 ပီၵေႃႉၼိုင်ႈ တီႈၼႂ်းႁွင်ႈၼမ်ႉပေႃၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼင်ႇၼႆ။ ၶၢပ်ႈတူဝ်တၢႆၼႆႉ တူႇၼႃႇယဝ်ႉၶႃႈဢေႃႈ၊ ဢၢပ်ႈတေတၢႆႁိုင်ယဝ်ႉၶႃႈယူဝ်ႉၼၼ်ႉ တူၺ်းတႄႉၵေႃႈ ဢႃႇယုမွၵ်ႈ 40 ပီၼႆႉၶႃႈၵႂႃႇ ဝႃႈၼင်ႇၼႆ။ လိူဝ်ၼၼ်ႉ တီႈႁိမ်းႁွမ်းဢၼ်ထူပ်းႁၼ်တူဝ်တၢႆၽူႈၸၢႆးၵေႃႉၼၼ်ႉၵေႃႈ လႆႈႁၼ်ပဵၼ်ဢွင်ႈတီႈဢၼ်ၵူၼ်းသူႇသမ်းၵိၼ်ယႃႈၶဝ် မႃးသူႇယႃႈပႃးထႅင်ႈ။ တီႈဝဵင်းမူႇၸေႊၼႆႉ ၵူၼ်းဢၼ်ၸႂ်ႉၵိၼ်သူႇသမ်းၵိၼ်ယႃႈမဝ်းၵမ်ႁေ လူႉတၢႆၸွမ်းၶၢင်ႈတၢင်းၸိူဝ်းၼႆႉၵေႃႈ လႆႈႁၼ်မီးတင်းၼမ်တင်းလၢႆ ၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ တၢင်းမိူင်းတႆးပွတ်းႁွင်ႇ ဝဵင်းမူႇၸေႊၼၼ်ႉမိူၼ်ၵၼ်ၶႃႈ။ သိုပ်ႇတူၺ်းၶၢဝ်ႇလိုၼ်းသုတ်း တီႈၼႂ်းၶၵ်ႉတွၼ်ႈၼႆႉၶႃႈဢေႃႈ။ ၵေႃႉသိုၵ်းၵေႃႉႁၢၼ် SSPP/SSA လူင်းပိုၼ်ႉတီႈၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်း ၼႂ်းၼႃႈတီႈၸႄႈဝဵင်းမၢႆ 25၊ 26 ထႅင်ႈ။ ယူႇတီႈၵေႃႉသိုၵ်းၵေႃႉႁၢၼ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ဢၼ်တူင်ႉၼိုင်ပၵ်းသဝ်းဝႆႉ ၼႂ်းၼႃႈတီႈဢုပ်ႉပိူင်ႇၸႄႈဝဵင်းမၢႆ 25 ၸႄႈဝဵင်းမၢႆ 26 ၼၼ်ႉ သိုပ်ႇၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်းထႅင်ႈ ၼႆၶႃႈဢေႃႈ။ မိူၼ်ၼင်ႇတီႈၼႂ်းဝၼ်းထီႉ 15 ဝၼ်း လိူၼ်ထူၼ်ႈ 3 ပီ 2025 ၼႆႉ ၵေႃႉသိုၵ်းၵေႃႉႁၢၼ် ၽၢႆႇတပ်ႉၽၢႆႇဢုပ်ႉပိူင်ႇ SSPP/SSA ဢၼ်တူင်ႉၼိုင်ပၵ်းသဝ်းဝႆႉ ၼႂ်းၼႃႈတီႈဢုပ်ႉပိူင်ႇၸႄႈဝဵင်းမၢႆ 26 တပ်ႉၵွင် 205 တပ်ႉၸုမ်း 612 ၼႃႈလိၼ်သိုၵ်း တပ်ႉငဝ်ႈငုၼ်း 969။ ႁႅင်းၵူၼ်းသိုၵ်း 15 ၵေႃႉၼၼ်ႉ လႆႈၸႅၵ်ႇၵၼ် ၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်း ၸွႆႈၽၼ်းၽိုၼ်းၵျွင်းမုၼ်ၸဝ်ႈ တႃႇၼႃးဝၢၼ်ႈၼႃးမွၼ်း ဢိူင်ႇမိူင်းၶိူဝ်းလႄႈ ၸွႆႈတီႈႁႆႈပၼ်လုင်းမၼ်ႈပႃႈၶမ်း ယဝ်ႉၵေႃႈ ၸွႆႈၽၼ်းၽိုၼ်းပၼ်ၼႃးႁိူၼ်းၸၢႆးၶွၼ်ႇ ဝၢၼ်ႈပဵင်း ဢိူင်ႇၼွင်ဝၼ်း ၸႄႈဝဵင်းမၢႆ 26 သီႇပေႃႉၼၼ်ႉထႅင်ႈလူးၵွၼ်ႇၼႆၶႃႈဢေႃႈ။ ၼႂ်းဝၼ်းထီႉ 14 ဝၼ်း လိူၼ်ထူၼ်ႈ 3 ပီ 2025 ၼႆႉၵေႃႈ ၵေႃႉသိုၵ်းၵေႃႉႁၢၼ် ၽၢႆႇတပ်ႉၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လႆႈၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်း ၸွႆႈတီႈႁႆႈပၼ်လုင်းပႃႉဢေး ပႃႈၼၢင်းလႃႉ ဝၢၼ်ႈၶူး ဢိူင်ႇသီႇထွၵ်ႈ ၸႄႈဝဵင်းမၢႆ 25 သီႇပေႃႉသေ ၸွႆႈလၢၼ်ႉမႆႉပၼ်ၼႃးႁိူၼ်းလုင်းပႃႉ ပႃႈသႅင်ၶမ်းလႄႈ ၸွႆႈလၢင်ႉၼမ်ႉမေႃႇ ၸွႆႈၵူၼ်းဝၢၼ်ႈ ဝၢၼ်ႈပဵင်း ဢိူင်ႇၼွင်ဝၼ်း ၸႄႈဝဵင်းမၢႆ 26 ဝဵင်းသီႇပေႃႉမိူၼ်ၵၼ်။ ၼင်ႇႁိုဝ်ပေႃးတေပဵၼ်ၵၢၼ်ၵမ်ႉၸွႆႈပေႃႈမႄႈၵူၼ်းမိူင်းဢၼ်ၼိုင်ႈၼၼ်ႉ ဢိင်ၼိူဝ်လွင်ႈၼိမ်သဝ်း ၼႂ်းၼႃႈတီႈဢုပ်ႉပိူင်ႇ ၵူႈၼႃႈတီႈပၼ်သေ မိူၼ်ၼင်ႇ ၵၢၼ်ႁႆႈၵၢၼ်ၼႃး ၵၢၼ်သူၼ် လွင်ႈႁူမ်ႇလူမ်ႈ လွင်ႈပၢႆးပိင်ႇၺႃႇ လွင်ႈပၢႆးယူႇလီ ပၢႆးသႃႇသၼႃႇ လွင်ႈၶုၼ်မုၼ်းၶိုၼ်ႈယႂ်ႇ ၼႂ်းၵူႈၼႃႈတီႈဢုပ်ႉပိူင်ႇ ပေႃးတေတိူဝ်းတွၼ်းၶႅမ်ႉလႅပ်ႈမႃးၼၼ်ႉၵေႃႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တိုၵ်ႉသိုပ်ႇၶတ်းၸႂ်ၶိုင်ပွင်ၵႂႃႇၸွမ်းငဝ်းလၢႆးၵၢၼ်သိုၵ်းၵၢၼ်မိူင်း ဢၼ်ပဵၼ်ဝႆႉၼၼ်ႉ ၵမ်းၶၵ်ႉၶၵ်ႉယူႇၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝႃႈ ၵေႃႉသိုၵ်းၵေႃႉႁၢၼ် SSPP/SSA လူင်းပိုၼ်ႉတီႈၸွႆႈထႅမ်ၵၢၼ်ပေႃႈမႄႈၵူၼ်းမိူင်း တီႈၼႂ်းၼႃႈတီႈၸႄႈဝဵင်းမၢႆ 25 26 ထႅင်ႈၼၼ်ႉၶႃႈဢေႃႈ။ ၶၢဝ်ႇႁူဝ်ၼႆႉ လႆႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ SSPP Info ၼႆၶႃႈ။ ၶၢဝ်ႇငၢဝ်းၶႃႈ တီႈၼႂ်းၶၵ်ႉတွၼ်ႈၼႆႉ တေမီးၼင်ႇၼႆၵူၺ်းၶႃႈဢေႃႈ။ လိူဝ်ၼၼ်ႉၵေႃႈ ၽူႈႁပ်ႉထွမ်ႇငိၼ်းသဵင်ႁဝ်းၶႃႈ ယႃႇပေလိုမ်းတဵၵ်းလၢႆႉ တဵၵ်းသျႄးပၼ်ၼႆၶႃႈၼေႃႈ။ လႄႈတင်း ယႃႇပေလိုမ်းတိတ်းတၢမ်းပၼ်ၶႃႈဢေႃႈ။ ႁဝ်းၶႃႈမီးၶၢဝ်ႇငၢဝ်းဢၼ်လီသူၼ်ၸႂ်လႄႈ ၶၢဝ်ႇငၢဝ်းၶိုတ်းတၼ်း တေမႃးတၢင်ႇထိုင်ပၼ်ၵႂႃႇယူႇၵူႈမိူဝ်ႈဝၼ်းၶႃႈဢေႃႈ။ ယိၼ်းၸူမ်းၼပ်ႉယမ်ထိုင်ၵူႈၵေႃႉၵူႈၵူၼ်းလႄႈ ဝၼ်းမႂ်ႇမႃး ႁဝ်းၶႃႈၸင်ႇႁူပ်ႉထူပ်းၵၼ်ထႅင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။